ဢေႃႈၶႃႈ မႂ်ႇသုင် တုင်းတၵ်ႉ ၽူႈထွမ်ႇတူၺ်းႁဝ်းၶဝ် ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်း။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းလၢႆးၵၢၼ် သူပ်းမဵတ်ႉတႃႇ ၶွင်ယူႇထုပ်ႉ ၵေႃႉပၼ်ႁႅင်း ၸဝ်ႈၶူးမႁႃႇဝုၼ်းၾႃႉ ငႃးၶမ်း ၵၼ်ႇတႃႇသီႇရိ မိူင်းၽူင်း တႃႈၶီႈလဵၵ်း ၼႆၶႃႈဢေႃႈ။ ဝၼ်းၼႆႉၵေႃႈ တေမႃးပူင်သွၼ် တွၼ်ႈလႂ်ၼႆ မႃးတူၺ်းၸွမ်းၵၼ်ၶႃႈၼေႃႈ။ သွၼ်ဢၢၼ်ႇလိၵ်ႈထႆး EP 6 มาตราแม่กน หรือ แม่กน นหนูสะกด တွၼ်ႈသွၼ်ၼႃႈၽႅတ်ႈ ၼႆတီႈၶႃႈဢေႃႈ။ တူဝ်ၽႅတ်ႈလိၵ်ႈထႆး မၢႆ 1 ၼၼ်ႉ ႁဝ်းၸဝ်ႈလႆႈသွၼ်ၵႂႃႇယဝ်ႉ၊ မၢႆ 2 သွၼ်ၵႂႃႇယဝ်ႉ၊ မၢႆ 3 သွၼ်ၵႂႃႇယဝ်ႉ၊ မၢႆ 4 ၵေႃႈ သွၼ်ၵႂႃႇယဝ်ႉ။ မိူဝ်ႈၼႆႉၵေႃႈ ပဵၼ်တွၼ်ႈထီႉ 5 ၼႆၶႃႈၼေႃႈ၊ ပဵၼ်မႄႈၵူၼ်ႈ ၼႆၶႃႈၼေႃႈ၊ မႄႈၵူၼ်ႈ ႁိုဝ်ဝႃႈ ၼႃႈၽႅတ်ႈၼၼ်ႉၶႃႈဢေႃႈ။ ဢေႃႈၶႃႈ မႃးတူၺ်း လၢႆးၽႅတ်ႈမၼ်း ၼႆတီႈၶႃႈၼေႃႈ။ လၢႆးၸႅၵ်ႇၶႃႈၼေႃႈ၊ လၢႆးၸႅၵ်ႇၼႃႈၽႅတ်ႈမၼ်း ႁဝ်းၸဝ်ႈလႆႈၸႅၵ်ႇဝႆႉပဵၼ်သွင်တွၼ်ႈ၊ တွၼ်ႈထီႉ 1 လႄႈ တွၼ်ႈထီႉ 2 ၼႆၶႃႈဢေႃႈ။ ၸွမ်းၼင်ႇလိၵ်ႈတႆးၵေႃႈ ပဵၼ် ၵၼ် ၵၢၼ် ၵိၼ် ၵုၼ် ၵဵၼ် ၵဵၼ် ၼႆၶႃႈဢေႃႈ။ မႃးတူၺ်းလိၵ်ႈထႆးၶႃႈ။ ၵမ်းၼႆႉၵေႃႈ ဢၼ်ၼႆႉၵေႃႈ ၵၼ် ၼႆႉၵေႃႈ ၵၼ် ၼႆႉၶဝ်ႁွင်ႉဝႃႈ ၵေႃႇၵႆႇ မႆႉႁၼ် ၼေႃႇၼူ ၼႃႇ၊ ၵေႃႇၵႆႇ ရေႃးႁၼ် ၼေႃႇၼူ ဢွၵ်ႇသဵင်ၵၼ်ၼႆႉ မိူၼ်ၵၼ်ၶႃႈၼႃႇ၊ ဢွၵ်ႇသဵင်ၵၼ်မိူၼ်ၵၼ်။ ဢၼ်ၼႆႉၵေႃႈ ၵၢၼ် ၵေႃႇဢႃႇၼေႃႇ ၵၢၼ် ၵေႃႇဢီႇၼေႃႇ ၵိၼ် ၼႆၶႃႈၼႃႇ၊ ၵေႃႇဢီႇၼေႃႇ ၵိၼ်ၼႆႉ ၵိၼ်ၼႆႉၵေႃႈ တူဝ်ၼႆႉ တီႈသဵင်ပွတ်းၶႃႈ ၵိၼ် ၼႆႉ ၵိၼ်ၼႆႉ ၵေႃႇဢီႇၼေႃႇ ၵိၼ် ဢၼ်ၼႆႉ တီႈဢွၵ်ႇသဵင်ၵိၼ် ၵေႃႇဢုၼေႃႇ ၵုၼ် ဢမ်ႇၸႂ်ႈၶႃႈ ၵေႃႇဢုၼေႃႇ ၵုၼ် ၼႆၶႃႈ ၵုၼ် ဢၼ်ၼႆႉ ၵုၼ် ၵေႃႇဢုၼေႃႇ ၵုၼ် ၼႆၶႃႈၼႃႇ။ ၵေႃႇဢေၼေႃႇ ၵဵၼ် ၵေႃႇဢီႇၼေႃႇ ၵဵၼ် ၼႆၶႃႈ။ ဢၼ်ၼႆႉ တူဝ်ပေႃး လၢႆးၽႅတ်ႈၶွင်ၶဝ်ၶႃႈၼေႃႈ။ ဢၼ်ၼႆႉၵေႃႈ ၵဵၼ် ဢၼ်ၼႆႉ ဢွၵ်ႇဝႃႈ ၵဵၼ် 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 ၼႆၶႃႈၼႃႇ ၵဵၼ် ၼႆၶႃႈ။ ၵၼ် ၵၼ် ၵၢၼ် ၵိၼ် ၵိၼ် ၵုၼ် ၵုၼ် ၵဵၼ် ၵဵၼ် ၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉၵေႃႈ မႃးတူၺ်းဢၼ်ထီႉသွင်ၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်ႈ ၵူၼ်ႈၼႆႉ မၼ်းလႆႈၶႃႈ ၵေႃႇၼေႃႇဢူၼ်ႈ ၵေႃႇၼေႃႇၵူၼ်ႈ ဢၼ်ၼႆႉၵေႃႈ တူဝ်ၼႆႉ ၵူၼ်ႈၼႆႉ သဵင်လီမိူၼ်ၵၼ် ၵူၼ်ႈတူဝ်ၼႆႉ။ ဢၼ်ၼႆႉ ၵူၼ်ႈ ဢၼ်ၼႆႉ ၵူၼ်ႈ ဢွၵ်ႇသဵင်ဝႃႈၸွမ်း ၵူၼ်ႈ ၵူၼ်ႈ ၵေႃႈၶိုဝ်း ၵႃႉ ဝႃႉ လႄႈၵေႃႈ တိုတ်ႉသွင်ၼႃႈၽႅတ်ႈ ပဵၼ် ၵူၼ်ႈ ၵူၼ်ႈ ၼႆၶႃႈၼႃႇ ၵူၼ်ႈ။ ဢၼ်ၼႆႉ ၵူၼ်ႈ ဢၼ်ၼႆႉ ၵူၼ်ႈ ဢၼ်ၼႆႉ ၵွၼ်ႈ ၼႆၶႃႈၼႃႇ။ ၵေႃႇဢေႃႇၼေႃႇ ၵွၼ်ႈ ၼႆၶႃႈ ၵွၼ်ႈ။ ဢၼ်ၼႆႉၵေႃႈ ၵွၼ်ႈမိူၼ်ၵၼ် တူဝ်ရေႃးရိူဝ်းမႃးသႂ်ႇၼႆႉၵေႃႈ ပဵၼ်ၵွၼ်ႈၼႆႉမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈၵွၼ်ႈ ၼႆႉၵေႃႈၵွၼ်ႈ သဵင်ၵွၼ်ႈမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈ တႅမ်ႈမိူၼ်ၵၼ်ၶႃႈ ၵေႃႈထိုဝ်ဝႃႈပဵၼ်မႆႉၵွၼ်ႈၶႃႈ။ မၼ်းပဵၼ် ၵိူၼ်ႈ ၵိူၼ်ႈ ၵေႃႇဢီႇၼေႃႇ ၵိူၼ်ႈ ၼႃႇ ၵိူၼ်ႈ ၵိူၼ်ႈ။ ယဝ်ႉၵေႃႈ တူဝ်ၼႆႉသမ်ႉပဵၼ် ၵိူၼ်ႈ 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 ၼႆႉ ၵိူၼ်ႈ ၼႆႉ ၵိူၼ်ႈ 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 ဢွၵ်ႇသဵင်ဢႃႇၸွမ်းၶႃႈ။ ၼႆႉ ဢွၵ်ႇသဵင် ၵိုၼ်ႈ ၵိုၼ်ႈ ၵေႃႇဢိုၼေႃႇ ၵိုၼ်ႈ ၵေႃႇဢိုၼေႃႇ ၵိုၼ်ႈ ၵိုၼ်ႈ ဢၼ်ၼႆႉ ၵိုၼ်ႈ ၼႆႉ ၵိုၼ်ႈ ဝႃႈယၢဝ်းဢိတ်းၼိုင်ႈၶႃႈ။ ၵေႃႇဢေၼေႃႇ ၵႅၼ်ႈ ၵႅၼ်ႈ ဢၼ်ၼႆႉ ၵႅၼ်ႈ ၵႅၼ်ႈ ၼႆၶႃႈၼႃႇ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်း ဝိထီးသၵူတ်ႇ ဝိထီးသၵူတ်ႇ ႁိုဝ်ဝႃႈ လၢႆးၽႅတ်ႈမၼ်းၶႃႈၼေႃႈ။ တႄႉတႄႉၵေႃႈ လၢႆးၽႅတ်ႈမၼ်းၵေႃႈ တီႈႁဝ်းၸဝ်ႈဝႃႈၵႂႃႇၸွမ်းမိူဝ်ႈၵႆႈၼၼ်ႉၵေႃႈ ပဵၼ်လၢႆးၽႅတ်ႈမၼ်းၼႃႇၶႃႈၼၼ်ႉ။ မႃးတူၺ်း တူဝ်ယၢင်ႇထီႉ 1 ထီႉ 2 ထီႉ 3 ၶႃႈၼေႃႈ။ တူဝ်ယၢင်ႇထီႉ 1 ၵၢၼ်ငၢၼ်း ၼႃႇၶႃႈၼႆႉ ၵၢၼ်ငၢၼ်း ၼႃႇ မၢႆထိုင်ဝႃႈ ဢဝ်ၸဝ်ႈ ဢဝ်တူဝ်ယၢင်ႇမႃး တူဝ်ငၢၼ်းတူဝ်ၼႆႉၶႃႈၼႃႇ။ ၵေႃႇဢႃႇၼေႃႇ ငၢၼ်း ၼႃႇႁႃႉ ၵေႃႇဢႃႇၼေႃႇ ငၢၼ်း ၼႃႇၶႃႈၼႃႇ။ ၵၢၼ်ငၢၼ်း ၵၢၼ်ငၢၼ်းၼၼ်ႉၶႃႈ။ ဢၼ်ၼႆႉၵေႃႈ လိၵ်ႈတႆး ဢၼ်ၼႆႉ ႁဵတ်းတူဝ်ယၢင်ႇမၼ်း ႁႂ်ႈမိူၼ်ၼင်ႇပဵၼ်လိၵ်ႈထႆးၼႆႉၶႃႈၼေႃႈ။ ဢၼ်ၼႆႉ ႁဵတ်းၸွမ်းလိၵ်ႈထႆးၶႃႈၼႆႉ။ မႃးတူၺ်းဢၼ်ၼႆႉ บ้านเรือน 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 รอเอือ นอ เรือน บ้านเรือน บ้านเรือน ၼႆၶႃႈၼႃႇ။ ဝၢၼ်ႈႁိူၼ်း ၼႆၶႃႈၼႃႇ။ รอเอือ ၼႃႈၽႅတ်ႈပဵၼ် เรือน ၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်တူဝ်ယၢင်ႇထီႉသၢမ်ၶႃႈၼေႃႈ။ รบกวน รบกวน ဢၼ်ပဵၼ်မႆႉၵူၼ်မိူၼ်ၵၼ်ၶႃႈၼႃႇ။ รบกวน รบกวน กอ วอ นอ กวน ၼႃႇ กวน กวน ဢၼ်ၵႃႈဝႃႈၼႆႉ ဢၢၼ်ႇမိူဝ်ႈလဵဝ်ၶႃႈၼႃႇ။ กวน กวน ၼႆၶႃႈၼႃႇ။ ဢေႃႈၶႃႈ သိုပ်ႇသေၼႆႉ ပဵၼ်တူဝ်ၽႅတ်ႈတႅၼ်း ဢမ်ႇၼၼ် ႁွင်ႉဝႃႈ တူဝ်ၽႅတ်ႈတၢင်ၶႃႈၼေႃႈ။ တူဝ်ၽႅတ်ႈတႅၼ်းၼႆႉ တူဝ်ၽႅတ်ႈတၢင်ၼႆၶႃႈ။ တူဝ်ၽႅတ်ႈတႅၼ်းလႄႈ တူဝ်ၽႅတ်ႈတၢင်ႇၼႆႉၼႆႉ ႁဝ်းမႃးတူၺ်း ၽယၼ်ႇၸၼ ၽယၼ်ႇၸၼၵေႃႈ တူဝ် ၽယၼ်ႇၸၼ ဢၼ်ၼၼ်ႉၶႃႈၼႃႇ ที่เป็นตัวสะกด တူဝ်မႄႈလိၵ်ႈမၼ်းၶႃႈၼႃႇ พยัญชนะ ที่เป็นตัวสะกดในมาตราแม่กนนะ ได้แก่ นหนู ยผู้หญิง ยหญิง ก็ นเณร ลลิง รเรือ จจุฬา ၶႃႈၼႃႇ။ တူဝ်ၽႅတ်ႈတႅၼ်း ဢၢႆႈသီလိူင်လိူင်ၼႆႉ ၽႅတ်ႈတႅၼ်းတူဝ်ၼႃႉလႆႈၼႆၶႃႈဝႃႈၼႃႇ။ ၼႆႉႁဝ်းၸဝ်ႈႁဵတ်းလိၵ်ႈတႆးၼႆၶႃႈၼေႃႈ။ ပေႃးပဵၼ်လိၵ်ႈတႆးႁဝ်း တေၽႅတ်ႈတႅၼ်းၵၼ်ၵေႃႈ တေမီးတူဝ်ၼႃႉႁေ တူဝ်ယႃႉ တူဝ်ၼႆႉ တူဝ်ၼႆႉ တူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵၼ်းၸွမ်းလိၵ်ႈထႆးၶဝ်ၼႆၶႃႈၼေႃႈ။ တူဝ်ယၢင်ႇၶႃႈၼႃႇ วันอาสาฬหะ วันอาสาฬหบูชา ဢၼ်ၼႆႉ วันอาสาฬหบูชา မိူဝ်ႈပူၼ်ႉမႃးၶႃႈၼႃႇ ဝၼ်းၵမ်ႇ ဢွၼ်တၢင်းဝၼ်းၶဝ်ႈဝႃႇၶႃႈၼႃႇ ဢၢၼ်ႇဝႃႈ วันอาสาฬหะ ၼႃႇ။ ၶွင်ထႆးၼႆႉ ပိူၼ်ႈတေဢမ်ႇထဵင်ၵၼ်ၶႃႈၼေႃႈဝႃႈ ဢၢၼ်ႇၸိူင်ႉၼႆထုၵ်ႇ လူဝႃႈၸိူင်ႉၼႆထုၵ်ႇ ၼႆၼႆႉ ပိူၼ်ႈၵေႃႈတေဢမ်ႇထဵင်ၵၼ်ၶႃႈ။ ပိူၼ်ႈဝႃႈ ဢေႃႈ ပိူၼ်ႈၵေႃႈ ဝၢတ်ႈလႆႈတင်းသွင်မဵဝ်းဢႃႉ ၼၼ်ႉၶႃႈၼႃႇ။ မိူၼ်ၸိူင်ႉမႃးတူၺ်းတူဝ်ယၢင်ႇဝႃႈ ဢၼ်ဝႃႈလႆႈတင်းသွင်မဵဝ်းၼၼ်ႉၼႆႉၵေႃႈ မႃးတူၺ်းၼႆၶႃႈၼေႃႈ။ วัน โทษที โทษที อาสาฬหะ ၼႃႇ อาสาฬหะ ၼႆၶႃႈၼႃႇ။ อาสาฬหะ ၵေႃႈလႆႈ ႁိုဝ်ဝႃႈ อาสาฬหะ ၼႆၵေႃႈလႆႈၼႆၶႃႈၼႃႇ။ ဢၼ်တူဝ်ၼႆႉၶႃႈၼႃႇ တူဝ်ၼႆႉမႃးၼႆၼႆႉ တီႈႁဝ်းၸဝ်ႈယုၵ်ႉတူဝ်ယၢင်ႇမႃးၵေႃႈ ၶိုဝ်းဝႃႈ တူဝ် รจุฬา ၼႆႉ မၼ်းတႅၼ်းတူဝ် น ၼႃႉၽႅတ်ႈ ၼႆၶႃႈၼႃႇ တႅၼ်း นหนูสะกด ၼႆၶႃႈၼႃႇ။ ဢူဝ်ႇၶေႇ วันอาสาฬหบูชา ၼႆၵေႃႈ วันอาสาฬหบูชา တႄႉ မိူင်းမၢၼ်ႈၼႆႉ ဢမ်ႇမီးၶႃႈၼေႃႈ၊ မီးၵႃႈမိူင်းထႆးၼႆႉၶႃႈ။ မိူင်းထႆးၼႆႉ รัชกาลที่ 4 ပဵၼ်ၵူၼ်းႁဵတ်းၶိုၼ်ႈမႃးၼႆၶႃႈၼေႃႈ။ ဢဝ်ၶႃႈ မႃးတူၺ်းထႅင်ႈတူဝ်ယၢင်ႇ တူဝ်ၽႅတ်ႈတၢင်ႇၼႃႉၽႅတ်ႈၼၼ်ႉၶႃႈၼႃႇ။ မႄႈၵူၼ်း မၼ်းၸိုဝ်ႈဝႃႈ บุญคุณ ၼႃႇ။ บุญคุณ ၼႆႉ ဢၢၼ်ႇဝႃႈ บุญคุณ บุญคุณ ဢၢၼ်ႇဝႃႈ บุญคุณ บุญ တူဝ်ၼႆႉ ပိူၼ်ႈၸႂ်ႉတူဝ် ယႃႉ ၶႃႈၼႃႇ။ ပေႃးတၢင်းမၢၼ်ႈၵေႃႈဝႃႈ ပုင်ႇယႃႉ ၶႃႈၼႃႇ ပုင်ႇယႃႉ บุญ ၼႆႉၼႃႇ ဢၼ်ၼႆႉ บุญ คุณ ၼႆႉ คุณ ၵေႃႈ คุณၼႃႇ คุณ လႄႈၵေႃႈ တူဝ်ၸႂ်ႉတူဝ်ၼႆႉၶႃႈၼေႃႈ။ ၸႂ်ႉတူဝ်ၼႆႉတႅၼ်းၼႃႇၶႃႈ။ บุญคุณ ဝႃႈ ၵုင်ႇမုၼ် ၵုင်ႇၵုၼ်းမုၼ်ငဝ်း ဝႃႈၼၼ်ၶႃႈၼႃႇ။ ဢေႃႈၶႃႈ ၵမ်းၼႆႉ မႃးတူၺ်းထႅင်ႈ ဢၼ်ၼႆႉ กรรมกร ၼႃႇ။ กรรมกร ဢၢၼ်ႇဝႃႈ กรรมกร ၼႃႇ။ กรรมกร ၵေႃႈ ၵူၼ်းငၢၼ်းၼႃႇ။ กรรมกร ၵူၼ်းငၢၼ်း ၵွၼ်း တူဝ်ၼႆႉၵေႃႈ တီႈႁဝ်းၸဝ်ႈလႆႈႁဵတ်းၼႄ မိူဝ်ႈၵႆႈၼၼ်ႉၶႃႈၼႃႇ။ ဢဝ်ၵပ်းမႃးတူၺ်း ဢၼ်ၵဝ်ႇၵမ်း ပဵၼ်ၵွၼ်းတူဝ်ၼႆႉၶႃႈၼႃႇ။ ၵ တူဝ်ၼႆႉ ပဵၼ်တူဝ် ပေႃးပဵၼ် ร ฤ တူဝ်လဵဝ်ၼႆႉၵေႃႈ သႃမၢတ်ႈႁဵတ်းပဵၼ်ၵွၼ်းၼႆလႆႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ မႃးတူၺ်း တူဝ်ၼႆႉၶႃႈၼႃႇ။ กรรมกร ဢၢၼ်ႇဝႃႈ กรรมกร ႁိုဝ်ဝႃႈ ၵူၼ်းငၢၼ်းၼၼ်ႉၶႃႈ။ ၵမ်းၼႆႉၵေႃႈ มวลชน มวลชน ဢၢၼ်ႇဝႃႈ มวลชน ၶႃႈၼႃႇ။ มวลชน ပႄႇဝႃႈ ၵူၼ်းၼမ် ၵူၼ်းတင်းၼမ်ၼႃႇၶႃႈ။ ဢေႃႈၶႃႈ ၼႆႉၵေႃႈ သုတ်းယဝ်ႉၶႃႈ ဢၼ်ပဵၼ် မႆႉၵူၼ်ႇၼႆႉၶႃႈၼေႃႈ။ သုတ်းယဝ်ႉၶႃႈ။ ၶွပ်ႈၸႂ်ၽူႈပၼ်ႁႅင်း တႅမ်ႈၽိတ်းတိၵ်းတိၵ်း လိၵ်ႈတႆးၼႆႉၵေႃႈ ႁဝ်းၸဝ်ႈၸႂ်ႉလၢႆၾွၼ်ႉၶႃႈ။ မိုဝ်းၼႆႉ ပေႃးၽိမ်းၵေႃႈၼႃႇ မၼ်းပဵၼ် ဢတ်ႉတၼူဝ်းမတ်ႉၶႃႈၼေႃႈ။ ဢၼ်ၼႆႉၵေႃႈၽိတ်းၵၼ် ၵေႃႈပဵၼ်ႁႅင်းၼႃႇ ၵေႃႈပၼ်ႁႅင်း ၵေႃႈပၼ်ႁႅင်းသူင်တူၺ်း ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်း ၶႅၼ်းတေႃႈတဵၵ်း သပ်ႉသၶရၢႆႉ ၸွမ်းတူၺ်း ၼႂ်းယူႇထုပ်ႉ ၵေႃႈပၼ်ႁႅင်းၼႆၶႃႈၼေႃႈ။ ၸႃႉဢၼ်လႆႈႁဵၼ်းတင်ႈတႄႇၵဝ်ႉမႃးၼႆႉၵေႃႈ ၶဝ်ႈၵႂႃႇတူၺ်းၶိုၼ်းၼႆလႆႈယူႇၶႃႈ။